မိူဝ်ႈပၢၼ်ၽြႃးပဵၼ်ၸဝ်ႈၼၼ်ႉ မီးတၵႃႇၵေႃႉၼိုင်ႈ မႃးဝႆႈၽြႃးလႄႈ ၽြႃးပဵၼ်ၸဝ်ႈ ၸင်ႇထၢမ်မၼ်းဝႃႈ တၵႃႇႁဵတ်းၵၢၼ်လီယူႇႁႃႉ ၼႆယူႇ။ တၵႃႇၵေႃႉၼၼ်ႉၵေႃႈ တွပ်ႇလၢတ်ႈဝႃႈ ႁဵတ်းၶႃႈဢေႃႈ။ ဢၼ်မႃးႁပ်ႉတၢင်းလူႇၶႃႈၼၼ်ႉ ပဵၼ်ၸဝ်ႈမျၢတ်ႈ ပဵၼ်ၸဝ်ႈရႁၢၼ်းတႃႇလၢႆလၢႆဢေႃႈ။ ၶႃႈတႄႉ လိူၵ်ႈလူႇၸႃႉဢၼ်ပဵၼ်ရႁၢၼ်းတႃႇၼၼ်ႉၵူၺ်းၵူၺ်းဢေႃႈ ၼႆယူႇ။ ၽြႃးပဵၼ်ၸဝ်ႈ ၸင်ႇပၼ်သတိမၼ်းဝႃႈ တၵႃႇဢိူၺ်း၊ ယူႇတီႈတၵႃႇသေ တေဢမ်ႇႁူႉလႆႈဝႃႈ ၸဝ်ႈလႂ်ပဵၼ်ရႁၢၼ်းတႃႇ ၸဝ်ႈလႂ်ဢမ်ႇၸႂ်ႈၸဝ်ႈရႁၢၼ်းတႃႇ။ ဢၼ်လီသေပိူၼ်ႈၼၼ်ႉတႄႉ ယိူင်းဢၢၼ်းသင်ႇၶႃႇၸဝ်ႈၶဝ်သေ လူႇတၢၼ်းၼၼ်ႉ လီသေပိူၼ်ႈယဝ်ႉ ၼႆယူႇ။ ၶႂ်ႈဝႃႈၼႆ ယႃႇပေၵုမ်ႇႁႃလိူၵ်ႈၸဝ်ႈရႁၢၼ်းတႃႇသေလူႇ၊ ထုၵ်ႇလီယိူင်းဢၢၼ်းသင်ႇၶႃႇသေလူႇၼႆႉ လီသေပိူၼ်ႈယဝ်ႉ။ တႃႇၼတၢင်းလီႁဝ်းၼၼ်ႉၵေႃႈ ၸင်ႇႁွင်ႉဝႃႈ တႃႇၼလီ တႃႇၼမျၢတ်ႈယဝ်ႉ။